မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ပီႈၼွင်ႉတႆးႁဝ်းၶႃႈၼႆႉ ၸဵမ်မိူဝ်ႈပၢၼ်ပူႇမွၼ်ႇ မေႃဢဝ်ၽွင်ၶဝ်ႈၸဝ်ႈၶဝ်ႈၼဵဝ် ႁဵတ်းၵိၼ်ၶဝ်ႈမုၼ်းလွင်တွင်ႉ။ လိူဝ်ၼၼ်ႉ ၼင်ႇႁိုဝ်တေမီးဢၢႆႁွမ်လႄႈ မႅၼ်ႈၸွမ်းပၢႆးယူႇလီၵေႃႈ တေဢဝ်တွင်ၵူၺ်ႈသေႁေႃႇ။ ဝၼ်းမိူဝ်ႈၼႆႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ တေဢွၼ်ဢဝ်ပီႈၼွင်ႉႁဝ်းၶဝ် ၵႂႃႇလဵပ်ႈႁဵၼ်းတူၺ်း လၢႆးႁဵတ်းၶဝ်ႈမုၼ်းၸွၵ်း တၢင်းၵိၼ်ပီႈၼွင်ႉတႆးၼႆၶႃႈဢေႃႈ။ မႄႈပႃႈၵေႃႈသိုဝ်ႉမႃး ထူင်ၶဝ်ႈဢၼ်ပိူၼ်ႈဢိတ်ႇမႃးမိူင်းထႆးၼႆႉ ဢဝ်ၼၼ်ႉႁေ မႃးၼွၵ်ႈဝႆႉႁေ ဢဝ်ၵွၼ်ႈၼႃႈဝႆႉႁေၵေႃႈ ဢွၵ်ႇၵေႃႈ ႁဝ်းဢဝ်ငႃးမူၼ်း တင်းၼမ်ႉဢွႆႈဝႆႉၼႃႇ ႁဝ်းၵဵၵ်ႈဢူၼ်ႁႃႉ ၵဵၵ်ႈၶႅင်ႁႃႉ ႁဝ်းၵေႃႈၼွၵ်ႈႁေ ပေႃးၵမ်းႁဝ်းၵေႃႈႁေႃႇၼႃႇ။ တႃႇတေပဵၼ်မႃးၶဝ်ႈမုၼ်းၸွၵ်းၼႆႉ မိူဝ်ႈၽွင်းသႂ်ႇၼမ်ႉလႄႈ မိူဝ်ႈလိူၵ်ႈၶဝ်ႈမၼ်းၵေႃႈလမ်ႇလွင်ႈ။ လၢႆးႁဵတ်းမၼ်းၵေႃႈ ပေႃးတူၺ်းတႄႉလႅပ်ႈငၢႆႈသေတႃႉ ပေႃးဢမ်ႇႁဵတ်းၸွမ်းၶၵ်ႉတွၼ်ႈမၼ်းၵေႃႈ ဢမ်ႇလႆႈၶဝ်ႈမုၼ်းၸွၵ်းဝၢၼ်ၼႆၶႃႈ။ ႁဝ်းလၢမ်းလႆႈဢလူးၼေႃႈ ပေႃးဝႃႈ 2 ထုင်ၼမ်ႉ ႁဝ်းတေလႆႈသႂ်ႇၶႃႈ ႁဝ်းယႃႇၽွမ်ႉၵိုင်ႉၵၢင်ႉသႂ်ႇၼမ်ၵမ်းလဵဝ် ႁဝ်းၵေႃႈသႂ်ႇႁႃႉ သႂ်ႇႁႃႉ တဝ်တူၺ်းၶူၼ်းတူၺ်းၼၼ်ႉၼႃႇၼေႃႈ ပေႃးဝႃႈမၼ်းပႆႇမႅၼ်ႈ ႁဝ်းၵေႃႈသႂ်ႇထႅင်ႈဢိတ်းၼႆႉ ပေႃးၵွင်ႉၵၢင်ႉထွၵ်ႇသႂ်ႇသူႈၼႃႇၵမ်းလဵဝ် မၼ်းလူင်ပႅတ်ႈယဝ်ႉ ႁဝ်းႁွမ်လႄႈ ႁဵတ်းလႆႈယူႇ တင်းႁဵတ်းလႆႈတႄႉၵေႃႈၼႃႇ ရူတ်ႉၸၢတ်ႈဢမ်ႇမိူၼ်ၵၼ်။ မိူင်းႁဝ်းဢိတ်ႇၼႆႉ မၼ်းၵႅၼ်ႇ ဢၼ်ၼႆႉၽွင်ၼု ၽွင်ၼုလီၼႃႇ။ ၵူၺ်းၼႃႇ ႁၢမ်ႈလႃႈလီသိုဝ်ႉၵေႃႈဢမ်ႇလႆႈၼႃႇ ပႃႈၺႃးပွင်ႇဢိူဝ်ႈ။ ၵႂႃႇသိုဝ်ႉၽွင်ၶဝ်ႈမဵဝ်းၼႆ ပိၼ်ႇသႅင်ၵူၺ်း သႅင်ဢၼ်ပႃႈၵႆႉယၢမ်ႈသိုဝ်ႉသမ်ႉမူတ်းၵႂႃႇ။ ႁၢမ်ႈသိုဝ်ႉထႅင်ႈသႅင်ၼႆ မႃးၼိုင်ႈၼႆ ဢမ်ႇသုၵ်း ဢဝ်ၶႅင်ပႅတ်ႈမူတ်းၼႆႉ လႆႈထွၵ်ႇပႅတ်ႈတင်းႁႆႈဢိူဝ်ႈ။ ၵိၼ်လႆႈႁေဢိတ်း တေဝႃႈႁဝ်းတေၵိၼ် ႁဝ်းတေၵႂႃႇႁိုဝ်ၶၢႆတေႃႇပီႈၼွင်ႉ ပႃႈၵေႃႈၶၢမ်ႇသုမ်းမိုၼ်ႇပၢႆ ပႃႈထွၵ်ႇပႅတ်ႈမူတ်းဢိူဝ်ႈ။ လိူဝ်ၼၼ်ႉ မိူဝ်ႈႁေႃႇမၼ်းၵေႃႈလမ်ႇလွင်ႈ ၼင်ႇႁိုဝ်မၼ်းတေဢမ်ႇတႅၵ်ႇ။ ၽွင်းၼိုင်ႈမၼ်းၵေႃႈ တေလႆႈဝႆႉၸႂ်ယႂ်ႇၸႂ်ယၢဝ်း တူၺ်းပၼ်ၾႆး သူၼ်းပၼ်ၾႆး ၸိူဝ်းၼႆႉတႃႇသေႇ။ ဝေလႃးႁဝ်းႁေႃႇၼႆ ႁဝ်းၵေႃႈတွင်ႈ ၼမ်ႉမၼ်းတႃးတွင်ႇႁေၼၼ်ႉၼႃႇၼေႃႈ ၵူဝ်မၼ်းၸပ်း ႁဵတ်းၵေႃႈလူဝ်ႇၸႂ်ယဵၼ်ယဵၼ် ပေႃးမိူဝ်ႈၼႆႉၼႆႉ ႁေႃႇဝၼ်းၶမ်ႈဢၼ်ၼႆႉ ပေႃးဝႃႈလႆႈႁႆၼႆ ပေႃးလုင်းသူမီးႁိူၼ်းတႄႉ ၼိုင်ႈထႃႈၼိုင်ႈႁႆ ႁဵတ်းၼႆ ၵူၼ်းပႂ်ႉၾႆးၵေႃႈလူဝ်ႇမီးၼၼ်ႉၼႃႇၼေႃႈ ပေႃးဢမ်ႇသူၼ်းၾႆးတႃႇသေႇၵေႃႈ မၼ်းဢွင်ႇ မၼ်းလူမ်းၼႃႇၼႆႉ ပေႃးဝႃႈ သင်ဝႃႈမၼ်းလူမ်း ပေႃးၼိုင်ႈႁူဝ်ၶမ်ႈၸိူင်ႉၼႆၼႃႇ မၼ်းလူမ်းမၼ်းယဵၼ်ၵႂႃႇၼႆ လႆႈ 3 ၸူဝ်ႈမူင်းၸိူင်ႉၼႆၼႃႇ သုၵ်ႉၶႅမ်ႉၼႃႇဝႃႈ။ ဢၼ်ၼႆႉမၼ်း ပေႃးဝႃႈႁဝ်းတင်ႈလႄႈ လူမ်းမၼ်းပိဝ်ၵႂႃႇပိဝ်မႃးၼႆႉ မၼ်းၶိုၼ်ႈသိုဝ်ႈသိုဝ်ႈၼႆႉ မၼ်းပိဝ်ၵႂႃႇပိဝ်မႃးၼႆႉ မၼ်းၼၢၼ်းသုၵ်းၼႃႇ။ ပေႃးတိုၵ်ႉၾႆးလီဢႃႈ ႁႂ်ႈလုၵ်ႉတႃႇသေႇၼႃႇ ယႃႇပေပၼ်ၾႆးၵိုတ်းၼႃႇ။